မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၾူၼ်တူၵ်း လူမ်းလႅင်ႉ ၽတ်ႉႁၢဝ်ႈႁႅင်း ႁဵတ်းႁႂ်ႈၸရွပ်ႈ သိုင်ႇမိုဝ်ႉ လူႉၵွႆၼမ် တီႈဝဵင်းၵျွၵ်ႉမႄး ဢိၵ်ႇပႃးတင်းၶၢဝ်ႇ မၢၵ်ႇတႅၵ်ႇတီႈတူဝ်းၵႆႉ တၢင်းၶဝ်ႈဝဵင်းမူႇၸေႊ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ပူၼ်ႉမႃးပႆႇႁိုင်သင် တီႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း ၼႂ်းၶၢဝ်းတၢင်း 2 ဝူင်ႈ လႆႈထူပ်းၽေးၵိုင်ႉၵၢင်ႉ ၾူၼ်တူၵ်း လူမ်းလႅင်ႉ ၽတ်ႉႁၢဝ်ႈႁႅင်း ႁဵတ်းႁႂ်ႈဝတ်ႉၵျွင်း ႁူင်းႁဵၼ်း ၶူဝ်းၶွင်ႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼႆႉ လူႉၵွႆၸမ်ထိုင် 400 လင်။ ၼႂ်းမိူင်းတႆးပွတ်းႁွင်ႇ ဝဵင်းၵျွၵ်ႉမႄးၼႆႉၵေႃႈ လႆႈထုၵ်ႇလူမ်းလႅင်ႉၽတ်ႉသေ ၸရွပ်ႈၸိူဝ်းၼႆႉ လႆႈလူႉၵွႆတင်းၼမ် ဝႃႈၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 လိူၼ် 6 လွင်ႈ 5 ၶမ်ႈ လႆႈပဵၼ်ၽေးၵိုင်ႉၵၢင်ႉ ၽေးသၽႃႇဝ လူမ်းလႅင်ႉၽတ်ႉပဝ်ႇသႂ်ႇ တီႈၼႂ်းဝၢင်း ဝတ်ႉၵျွင်းလူင်ၼႃးဢၢႆႈၶၢၼ်ႉ ဢိူင်ႇၼႃးဢၢႆႈၶၢၼ်ႉ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈလဵၵ်းမုင်းလင်ၶႃးၸရွပ်ႈ သိုင်ႇမိုဝ်ႉ ႁုင် ထၢင်ၽၢႆႇ ပိဝ်တူၵ်းၵႂႃႇတင်းမူတ်းလႄႈ ႁူဝ်ႉဢုတ်ႇဝၢင်းၵျွင်းၼႆႉၵေႃႈ လႆႈထုၵ်ႇလူမ်းၽတ်ႉထွင်ႇသႂ်ႇ လူမ်ႉၵုၼ်ႇပင်းပၢတ်ႇႁႅင်ႈ ဝႃႈၼႆ။ ၸဝ်ႈၶူးဢႃႇၼၼ်ႇတ ၵႅမ်ၽူႈၵွၼ်းဝတ်ႉ ၵျွင်းလူင်ၼႃးဢၢႆႈၶၢၼ်ႉ လၢတ်ႈတီႈတႆးလွတ်ႈလႅဝ်းဝႃႈ မိူဝ်ႈဝႃး ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 30 တေႃႇပေႃးထိုင် 2 မူင်းပၢႆ 37 မိၼိတ်ႉၼၼ်ႉ ၾူၼ်လူင် လူမ်းလူင် ပႃးတင်းမၢၵ်ႇႁဵပ်း လႆႈတူၵ်းၽတ်ႉသႂ်ႇ တီႈဝတ်ႉၵျွင်းလူင်ၼႃးဢၢႆႈၶၢၼ်ႉ ႁဵတ်းႁႂ်ႈၸရွပ်ႈၼၢႆးသိၼ်လႄႈ သိုင်ႇမိုဝ်ႉ ႁုင် ႁူဝ်ႉဢုတ်ႇၵျွင်း လႆႈလူႉၵွႆၵႂႃႇတင်းၼမ်။ ဢိၵ်ႇပႃးတင်း ၵျွင်းသွမ်းမႂ်ႇ ဢၼ်တိုၵ်ႉႁဵတ်းပႆႇယဝ်ႉတူဝ်ႈလီၼၼ်ႉၵေႃႈ လႆႈထုၵ်ႇလူမ်းလႅင်ႉၽတ်ႉၵိူင်းၵႂႃႇၸွမ်း။ ၵူၺ်းၵႃႈဝႃႈ ဝတ်ႉၵျွင်းလူင်လႄႈ သိမ်ႇတႄႉ ဢမ်ႇမီးလွင်ႈတုမ်ႉတိူဝ်ႉလူႉၵွႆသင်သေလွင်ႈၼႆ လၢတ်ႈၼႄၼင်ႇၼႆ။ ထိုင်မႃးမိူဝ်ႈဝႃး ဝၼ်းထီႉ 12 လိူၼ်ထူၼ်ႈ 5 လိူၼ် 6 လွင်ႈ 6 ၶမ်ႈ တႄႇၸဵမ်မိူဝ်ႈၶၢဝ်းယၢမ်းၵၢင်ၼႂ်ၼၼ်ႉ ပေႃႈမႄႈပီႈၼွင်ႉ တၵ်ႉၵႃႇသထႃး ၼႂ်းဝၢၼ်ႈၼႃးဢၢႆႈၶၢၼ်ႉၼႆႉၵေႃႈ ဢွၼ်ၵၼ်ၵႂႃႇၸွႆႈၵဵပ်းသိမ်းလုမ်းလႃးၶိုၼ်း ဢမ်ႇဝႃႈၸဵမ်လင်ၶႃးၸရွပ်ႈ ဢိၵ်ႇတင်းသိုင်ႇမိုဝ်ႉ ႁုင် ၵျွင်းၾႆးလႄႈ ႁူဝ်ႉဢုတ်ႇဝၢင်းၵျွင်း ဢၼ်လႆႈလူမ်ႉၵုၼ်ႇပင်းၵႂႃႇတင်းမူတ်း တႃႇ 11 ႁွင်ႈၼၼ်ႉ ၵမ်ႈၽွင်ႈယူႇ ဝႃႈၼႆ။ သင်ဝႃႈ ပေႃႈမႄႈပီႈၼွင်ႉ တၵ်ႉၵႃႇသထႃး ၽူႈမီးၼမ်ႉၸႂ် ၸဝ်ႈၸေႇတၼႃႇလီႁဝ်းၶဝ် ၶႂ်ႈႁူမ်ႈႁွမ်းလူႇတၢၼ်းငိုၼ်းတွင်း တႃႇမႄးၵုမ်းလုမ်းလႃး ၵျွင်းသုင်းသွမ်းသင်ႇၶၸဝ်ႈလႄႈ ၸရွပ်ႈၼၢႆးသိၼ် ၸိူဝ်းဢၼ်လႆႈလူႉၵွႆၵႂႃႇၼၼ်ႉ ပေႃးၼႆၸိုင် ၵပ်းသိုပ်ႇလူႇတၢၼ်းလႆႈတီႈ ၸဝ်ႈၶူးဢႃႇၼၼ်ႇတ မၢႆၾူၼ်း 0942230121-3၊ ၵေႃႇမတီႇၵျွင်း လုင်းသေႃး မၢႆၾူၼ်း 0940113498 ၵပ်းသိုပ်ႇလႆႈမၢႆၾူၼ်းလႆႈယူႇၼႆၶႃႈ။ ၾိင်ႈၾႃႉရႃႇသီႇ ႁူဝ်ႁိုဝ်ႉၶၢဝ်းၾူၼ်ပီၼႆႉ တီႈၼႂ်းမိူင်းတႆးႁဝ်းၶႃႈ ဢမ်ႇဝႃႈမိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်းလႄႈ မိူင်းတႆးပွတ်းဢွၵ်ႇၶူင်း ၵမ်းၵမ်းလႆႈထူပ်းၽေးၵိုင်ႉၵၢင်ႉ ၾႆးမႆႈဝတ်ႉၵျွင်းၵဝ်ႇၵႄႇလႄႈ ၾႆးမႆႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းတင်းၼမ်။ ဢိၵ်ႇပႃးတင်းလႆႈထူပ်းၽေးသၽႃႇဝ ၾူၼ်တူၵ်း လူမ်းလႅင်ႉၽတ်ႉ ႁဵတ်းႁႂ်ႈဝတ်ႉၵျွင်း ႁူင်းႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ လင်ႁိူၼ်းယေးၵူၼ်းမိူင်းၸိူဝ်းၼႆႉ လႆႈလူႉၵွႆၵႂႃႇတင်းၼမ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 5 လိူၼ် 6 လွင်ႈ 5 ၶမ်ႈ ယၢမ်းၵၢင်ၶိုၼ်း မွၵ်ႈ 8 မူင်းၶိုင်ႈၼၼ်ႉ ၽၢႆႇပိုၼ်ၽၢဝ်ႇ လူင်ပွင်ၸိုင်ႈ ဢွၵ်ႇၶၢဝ်ႇၵႂႃႇဝႃႈ မၢၵ်ႇတႅၵ်ႇတီႈလၢၼ်ႇတူဝ်းၵဵတ်ႉ ႁၢႆႇဝေး တၢင်းၶဝ်ႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ယွၼ်ႉပိူဝ်ႈဝႃႈ မီးၵူၼ်းသွင်ၵေႃႉ ဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ၶီႇလူတ်ႉၶိူင်ႈသေယဝ်ႉ ဢဝ်မၢၵ်ႇတႅၵ်ႇမႃးဝၢင်းဝႆႉလႄႈ မၢၵ်ႇလႆႈတႅၵ်ႇၵႂႃႇ ဝႃႈၼႆၶႃႈ။ ယွၼ်ႉပိူဝ်ႈမၢၵ်ႇတႅၵ်ႇၼႆႉသေ ၵူဝ်မဵဝ်းထႅတ်ႉၼၢႆႇ ၽူႈႁၢပ်ႇထၢမ်းၵၢၼ်တီႈလၢၼ်ႇတူဝ်းၵဵတ်ႉ ႁၢႆႇဝေး လႆႈမၢတ်ႇၸဵပ်းၵႂႃႇဢိတ်းဢွတ်းသေ လင်ၶႃးလဵၵ်းမုင်းလႄႈ မၢၼ်ႇၵႅဝ်ႈ တူဝ်းၵဵတ်ႉ လႆႈလူႉၵွႆၵႂႃႇသၢမ်ဢွင်ႈတီႈ ဝႃႈၼႆ။ ၵူၼ်းသွင်ၵေႃႉ ဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ဢဝ်မၢၵ်ႇတႅၵ်ႇမႃးဝၢင်းဝႆႉတီႈလၢၼ်ႇတူဝ်းၵဵတ်ႉ ႁၢႆႇဝေးၼၼ်ႉတႄႉ ၶီႇလူတ်ႉၶိူင်ႈသေ ပၢႆႈၵႂႃႇၸွမ်းၼင်ႇသဵၼ်ႈတၢင်းၼွၵ်ႈဝဵင်းမူႇၸေႊလႄႈ တေႃႇထိုင်ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် တိုၵ်ႉသိုပ်ႇၸွပ်ႇသွၵ်ႈၸွမ်းႁႃဝႆႉယူႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 လိူၼ် 6 မႂ်ႇ 2 ၶမ်ႈၼၼ်ႉၵေႃႈ မီးၵူၼ်းဢမ်ႇႁူႉၵေႃႉ ဢမ်ႇႁူႉၸုမ်း ဢဝ်ၵွင်ႈၵႂႃႇယိုဝ်းတီႈႁူဝ်ဝဵင်း ဢမ်ႇၼၼ်ၵေႃႈ တီႈႁၢင်ဝဵင်းမူႇၸေႊ သွင်ဢွင်ႈတီႈ ၸိုင်ႈတႆးပွတ်းႁွင်ႇသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်တူၵ်းၸႂ်ၵူဝ်ႁႄတင်းၼမ်။ ၼွၵ်ႈလိူဝ်သေၼၼ်ႉၵေႃႈ ၼႂ်းဝၼ်းထီႉ 12 လိူၼ်ထူၼ်ႈ 4 ယၢမ်းၵၢင်ၶိုၼ်း မွၵ်ႈ 10 မူင်းၼၼ်ႉ မၢၵ်ႇတႅၵ်ႇသွင်လုၵ်ႈ တႅၵ်ႇတီႈႁိမ်းလုမ်းၽၢႆႇၵဵပ်းၶွၼ်ႇလႄႈ လၢၼ်ႉၶၢႆသိမ်းၾူၼ်း MPT ဢၼ်မီးႁိမ်းၶၢင်ႈသဵၼ်ႈတၢင်းလူင် ပွၵ်ႉႁူဝ်မုၼ်ႇ ပွၵ်ႉၼိူဝ် ဝဵင်းမူႇၸေႊ မိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမူၵ်ႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။